မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝတ်းဝႆၼႆၶႃႈဢေႃႈ။ မိူင်းထႆးႁၢင်ႈႁႅၼ်းတႃႇတေႁဵတ်းပၼ်ဝႂ်ၵူၼ်းမႂ်ႇလႄႈ တေႃႇဢႃႇယုပၼ်ၵူၼ်းၵဝ်ႇဝႃႈၼႆ။ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းမိူင်းထႆးၶႃႈ ပိုၼ်ၽၢဝ်ႇမိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2024 ၼၼ်ႉဝႃႈ လႆႈႁၢင်ႈႁႅၼ်းတူဝ်ႈတၼ်းတႃႇတေႁဵတ်းပၼ်ဝတ်းဝႆ ႁႅင်းၵၢၼ်ယၢၼ်မိူင်း ၸိူဝ်းပႆႇမီးဝတ်းဝႆသင်လႄႈ တေတေႃႇဢႃႇယုဝတ်းဝႆပၼ်ႁႅင်းၵၢၼ်ယၢၼ်မိူင်းဢၼ်ၵဝ်ႇဝႃႈၼႆ။ ၽွင်းလူင်ၾၢႆႇႁႅင်းၵၢၼ်မိူင်းထႆးလၢတ်ႈဝႃႈ ၼင်ႇႁိုဝ်တေပဵၼ်လွင်ႈပၼ်ႁႅင်းၵူၼ်းႁဵတ်းၵၢၼ်လႄႈသင် ၵႄႈလိတ်ႈပၼ်ႁႃ လွင်ႈလႆႈၶၢမ်ႇတၢင်းၸႅၵ်ႇၽႄၼၼ်ႉလႄႈသင် ပၼ်ႁႃလွင်ႈၵႃႉၶၢႆၵူၼ်းလႄႈသင် တူၺ်းထိုင်သုၼ်ႇလႆႈလုၵ်ႈဢွၼ်ႇလႄႈသင် ၸိူဝ်းၼႆႉသေ ပေႃးယဝ်ႉၵေႃႈ ပိူဝ်ႈတႃႇယုၵ်ႉယွင်ႈပၢႆးမၢၵ်ႈမီးၼႆသေလႄႈ မိူင်းထႆးၸင်ႇဝူၼ်ႉၶႆႈၸႂ် တေႁဵတ်းပၼ်ဝတ်းဝႆၵူၼ်းမႂ်ႇ ႁႅင်းၵၢၼ်ယၢၼ်မိူင်းသီႇမိူင်း ဢၼ်ပဵၼ် မျၢၼ်ႇမႃႇ၊ လၢဝ်း၊ ၵမ်ႇပူးၶျႃး လႄႈ ဝႅတ်ႉၼၢမ်း ၼႆၶႃႈဢေႃႈ။ လွင်ႈႁၢင်ႈႁႅၼ်းႁဵတ်းပၼ်ဝႂ်ႁႅင်းၵၢၼ် ပုၼ်ႈတႃႇႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် မျၢၼ်ႇမႃႇ၊ မိူင်းလၢဝ်း၊ ၵမ်ႇပူးၶျႃး လႄႈ ဝႅတ်ႉၼၢမ်း သီႇၸိုင်ႈမိူင်းၼၼ်ႉ တေမီးယူႇသွင်တွၼ်ႈၼႆၶႃႈ။ တွၼ်ႈထီႉၼိုင်ႈ ပဵၼ်ပုၼ်ႈတႃႇၵူၼ်းဢၼ်လွမ်ၶဝ်ႈတီႈၼႂ်းမိူင်းသေ ပႆႇပႃးမီးဝတ်းဝႆသင် ၸိူဝ်းၶဝ်ၼၼ်ႉ တေလႆႈႁဵတ်းဝတ်းဝႆမၢႆၾၢင် ႁႂ်ႈယဝ်ႉတူဝ်ႈၽၢႆႇၼႂ်းဝၼ်းထီႉ 30 လိူၼ်ထူၼ်ႈ 12 ပီ 2024 ပီၼႆႉ။ ပေႃးယဝ်ႉ မီးသုၼ်ႇယူႇသဝ်းႁဵတ်းၵၢၼ်ၵႂႃႇလႆႈတီႈၼႂ်းမိူင်းထႆး 1 ပီ တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ႁူမ်ႈပႃးတင်းလုၵ်ႈဢွၼ်ႇဢၼ်မႃးၸွမ်းပေႃႈမႄႈ။ သင်ဝႃႈလုၵ်ႈဢွၼ်ႇၼၼ်ႉ ဢႃႇယုတဵမ် 18 ယဝ်ႉ ၸင်ႇႁဵတ်းလႆႈဝႂ်ႁႅင်းၵၢၼ်မိူၼ်ပေႃႈမႄႈၼႆၶႃႈဢေႃႈ။ ၵမ်းၼႆႉ တွၼ်ႈထီႉသွင် ပဵၼ်ပုၼ်ႈတႃႇၵူၼ်းဢၼ်မီးဝႂ်ႁႅင်းၵၢၼ်ဝႆႉယဝ်ႉလႄႈ ဝႂ်ဢႃႇယုတေမူတ်းသဵင်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉ တေလႆႈတေႃႇဢႃႇယုထႅင်ႈ 2 ပီ ၼႂ်းလွၵ်းပိူင် MOU ၼႆၶႃႈ။ ပေႃးဝႃႈတေႃႇယဝ်ႉၼႆၸိုင် မီးသုၼ်ႇယူႇသဝ်းႁဵတ်းၵၢၼ်ၵႂႃႇလႆႈတေႃႇထိုင် ဝၼ်းထီႉ 13 လိူၼ်ထူၼ်ႈ 2 ပီ 2027 ဝႃႈၼင်ႇၼႆၶႃႈ။ လုၵ်ႈလၢၼ်ႁႅင်းၵၢၼ် ဢႃႇယု 18 ပီလူင်းတႂ်ႈၵေႃႈ ယူႇၸွမ်းပေႃႈမႄႈလႆႈ။ ပေႃးဢႃႇယု 18 ၶိုၼ်ႈၼိူဝ်ၵေႃႈ မီးသုၼ်ႇႁဵတ်းဝႂ်ႁႅင်းၵၢၼ် ႁဵတ်းၵၢၼ်ၵႂႃႇလႆႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးတူၺ်းလၢႆးႁူဝ်ယွႆႈယႅမ်ႈမၼ်းလႄႈ ၶၵ်ႉတွၼ်ႈမၼ်းၼႆၶႃႈဢေႃႈ။ လွင်ႈၼႆႉၼႆႉ တေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉႁူႉၵၼ်လႄႈ သမ်ႉပေႃးတေၸၢင်ႈလႆႈၶပ်းၶိုင်ၵႂႃႇ ႁႂ်ႈမၼ်းပေႃးၶိုတ်းတၼ်းၶၢဝ်းယၢမ်းၼၼ်ႉၼႆ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တိုဝ်ႉတၢင်းလီၶႃႈၼႃႇ။ မိူၼ်ၼင်ႇလုၵ်ႈဢွၼ်ႇမၢင်ၵေႃႉ ၶႂ်ႈၵႂႃႇႁဵၼ်းလိၵ်ႈ ၵူၺ်းၵႃႈ ဢမ်ႇမီးဝတ်း ဢမ်ႇမီးဝႂ်လႄႈ ၸိူဝ်းၼႆႉၼႆၶႃႈ။ မိူဝ်ႈလဵဝ်ၵေႃႈ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉၵေႃႈ ပိုတ်ႇတိုဝ်ႉတၢင်းပၼ်ယဝ်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၵ်ႉတွၼ်ႈတေႃႇဝႂ်ၶႂၢင်ႉ ႁဵတ်းၵၢၼ်တွၼ်ႈတႃႇႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼင်ႇၼႆၼႆၶႃႈဢေႃႈ။ ၶၵ်ႉတွၼ်ႈမၼ်းၼႆႉၼႆၶႃႈၼႃႇ တေမီးပဵၼ်ၶၵ်ႉပဵၼ်ၶၵ်ႉၶႃႈၼေႃႈ။ ၶၵ်ႉတွၼ်ႈထီႉၼိုင်ႈၶႃႈ ပေႃႈလဵင်ႉၼၢႆးၸၢင်ႈၶႃႈၼေႃႈ ဢမ်ႇၼၼ်ၵေႃႈ ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇ တီႈဢၼ်ႁဝ်းၶႃႈႁဵတ်းၵၢၼ်ၸွမ်းၼၼ်ႉၼႆၶႃႈဢေႃႈ။ ယိုၼ်ႈသဵၼ်ႈၸိုဝ်ႈ ၶဝ်ႈၵႂႃႇတီႈၼႂ်းဝႅပ်ႉသၢႆႉ ၸွမ်းၼင်ႇတီႈႁဝ်းၶႃႈႁၼ်ၼႆႉၶႃႈ MOU2024.dog.go.th ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၵ်ႉတွၼ်ႈထီႉၼိုင်ႈၼႆၶႃႈ။ ၵမ်းၼႆႉ ၶၵ်ႉတွၼ်ႈထီႉသွင်ၼႆၶႃႈၼေႃႈ ၾၢႆႇတၢင်း ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈၼေႃႈ ၵေႃႈ ၵူတ်ႇထတ်းဢေႇၵသၢၼ်လႄႈ ၸိူဝ်းၼႆႉၶႃႈၼေႃႈ ၵူတ်ႇထတ်းၽိုၼ်လိၵ်ႈၽိုၼ်လၢႆးႁဝ်း ႁႃသင်သင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မႃးထႅင်ႈၶၵ်ႉတွၼ်ႈထီႉသၢမ်ၼႆၶႃႈ ပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ်ၵေႃႈ ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇၶႃႈၼေႃႈ ႁၢင်ႈႁႅၼ်း ၽိုၼ်လိၵ်ႈၽိုၼ်လၢႆး ၼေႃႈ။ ပေႃးယဝ်ႉၵေႃႈ သဵၼ်းလူင်းလၢႆးမိုဝ်း ၵဵဝ်ႇၵပ်းလူၺ်ႈလွင်ႈလိၵ်ႈၵိၼ်ၵႅၼ်ႇ လႄႈ ၸိူဝ်းၼႆႉၶႃႈၼေႃႈ။ တၢင်းဝႅပ်ႉသၢႆႉ mou2024.doe.go.th ၼႆၶႃႈ။ ဢၼ်ၼႆႉပဵၼ်ၶၵ်ႉတွၼ်ႈထီႉသၢမ်ၼႆၶႃႈဢေႃႈ။ ၵမ်းၼႆႉ ၶၵ်ႉတွၼ်ႈထီႉသီႇၶႃႈ ၼႆႉၵေႃႈ ၼတ်ႉမၢႆၶိၼ်းတင်း တေလႆႈဝႃႈ လုမ်းတၢင်ၶႃႈၼေႃႈ လုမ်းတၢင်မၢၼ်ႈၼႆၶႃႈဢေႃႈ တီႈပိုၼ်ႉတီႈဢၼ်မၵ်းမၼ်ႈဝႆႉၼႆၶႃႈ။ ယဝ်ႉၵေႃႈ ႁဵတ်းပၼ် ဢွၵ်ႇပၼ် ၼဵမ်းလိတ်ႉ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ပိုၼ်ႉတီႈဢၼ်မၵ်းမၼ်ႈဝႆႉၼႆႉ တေမီးယူႇသၢမ်ၸႄႈတွၼ်ႈ ၵဵင်းမႂ်ႇ မိူင်းၵွၵ်ႇ လႄႈ ရၼွင်းၼႆၶႃႈဢေႃႈ။ ၼႆႉပဵၼ်ၶၵ်ႉတွၼ်ႈထီႉသီႇ။ ၵမ်းၼႆႉ မႃးထႅင်ႈၶၵ်ႉတွၼ်ႈထီႉႁႃႈ ပေႃႈလဵင်ႉၼၢႆးၸၢင်ႈၶႃႈၼေႃႈ ၽိမ်းသဵၼ်ႈၸိုဝ်ႈၼႆၶႃႈၼေႃႈ ၽိမ်းသဵၼ်ႈၸိုဝ်ႈ ၶဝ်ႈၼႂ်းၶွမ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵမ်းၼႆႉ ႁဝ်းၶႃႈမႃးၼႂ်းၶၵ်ႉတွၼ်ႈထီႉႁူၵ်းၶႃႈ ယိုၼ်ႈၶမ်းၶေႃၼႆၶႃႈဝႃႈၼေႃႈ မိူၼ်ၸိူင်ႉဝႃႈ ယိုၼ်ႈတၢင်ႇယွၼ်းဝႆႉ ၶႂၢင်ႉႁဵတ်းၵၢၼ်ၼႆၶႃႈဢေႃႈ ปต. 33 ၼႆၶႃႈ။ ပေႃးယဝ်ႉၵေႃႈ ၸၢႆႇငိုၼ်းၼႆၶႃႈ ၶၵ်ႉတွၼ်ႈထီႉႁူၵ်း။ ၵမ်းၼႆႉ မႃးထႅင်ႈၶၵ်ႉတွၼ်ႈထီႉၸဵတ်းၼႆၶႃႈ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၼႆၵေႃႈ ႁပ်ႉငိုၼ်းသေ ပေႃးယဝ်ႉၵေႃႈ ဢပုပ်ႉၼႃႇၼေႃႈ ဢၼုမတ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မႃးထႅင်ႈၶၵ်ႉတွၼ်ႈထီႉပႅတ်ႇၶႃႈ တၢင်းၾၢႆႇ ตม. ၶႃႈ ၵမ်းၼႆႉ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၼႆၶႃႈဢေႃႈ ၵေႃႈတေလႆႈဝႃႈ တွၵ်ႇၸုမ်ႈဝီႇသႃႇပၼ်ၼႆၶႃႈ။ ၵမ်းၼႆႉ ၶၵ်ႉတွၼ်ႈထီႉၵဝ်ႈၶႃႈၼေႃႈ ပေႃႈလဵင်ႉၼၢႆးၸၢင်ႈၶႃႈ ပေႃႈလဵင်ႉၼၢႆးၸၢင်ႈ ၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်းၼႆၶႃႈၼေႃႈ ဢၼ်ၼႆႉၵေႃႈ ပၼ်းထိုၵ်း ၶေႃႈမုၼ်းဝီႇသႃႇ ၶဝ်ႈၵႂႃႇ တေလႆႈဝႃႈ ဢဝ်ၶေႃႈမုၼ်းဝီႇသႃႇၼႆႉ ထႅမ်လူင်းၵႂႃႇတီႈဝႅပ်ႉသၢႆႉ mou2024.doj.go.th ၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 10 ၶႃႈၼေႃႈ ၶၵ်ႉတွၼ်ႈထီႉ 10 ၶႃႈ ပေႃႈလဵင်ႉၼၢႆးၸၢင်ႈၼေႃႈ ႁူင်းၵၢၼ်ႁူင်းငၢၼ်းၼႆႉၵေႃႈ ႁပ်ႉဝႂ်တႅၼ်းဝႂ်ၶႂၢင်ႉႁဵတ်းၵၢၼ် ၼႂ်းလွၵ်းပိူင် ၼႂ်းဝႅပ်ႉသၢႆႉၼၼ်ႉၶႃႈၼေႃႈ။ မၼ်းပွင်ႇဝႃႈ ႁဝ်းတေ မၼ်းၽၢၼ်ႇတၢင်းဢွၼ်ႊလၢႆႊၼေႃႈ တီႈဝႅပ်ႉသၢႆႉ mou2024.doe.go.th ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶၵ်ႉတွၼ်ႈမၼ်း တင်းသဵင်ႈတင်းမူတ်း တေမီးယူႇ 10 ၶၵ်ႉတွၼ်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၼႆၶႃႈၼေႃႈ။ ပီႈၼွင်ႉၶႃႈ ၼင်ႇႁိုဝ်ပေႃးတေလႆႈႁပ်ႉထွမ်ႇလႄႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ၼႂ်းၶၵ်ႉတွၼ်ႈၼႆႉၶႃႈၼေႃႈ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ ၵႃႈၸႂ်ႉၸၢႆႇမၼ်းၶႃႈလူး မီးၸိူင်ႉႁိုဝ်ၽွင်ႈၼႆၶႃႈ။ ၼႂ်းပီၼႆႉတႄႉၵေႃႈ ဢၼ်တီႈလႆႈငိၼ်းမႃးတႄႉၵေႃႈ ၵေႃႈတေသဵင်ႈၵႃႈဝႂ်ၶႂၢင်ႉႁဵတ်းၵၢၼ် ၵႃႈဝီႇသႃႇ ၵႃႈၵူတ်ႇထတ်းပၢႆးယူႇလီ ၵႃႈႁပ်ႉႁွင်း ဝႂ်ႁပ်ႉႁွင်းပၢႆးယူႇလီ ပေႃးယဝ်ႉၵေႃႈ ၵႃႈၶွၼ်ႇလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၽူႈႁူႉႁဝ်းၶႃႈၼႆႉၶႃႈၼေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၵေႃႈ ၽိူမ်ႉထႅမ်မႃးထႅင်ႈလႆႈယူႇၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈၵေႃႉတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃႇ။ ဢၼ်ၼႆႉပဵၼ်လွင်ႈယႂ်ႇတႄႉတႄႉၶႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ယွၼ်းလၢတ်ႈထႅင်ႈဢိတ်းၶႃႈ ၶေႃႈမုၼ်းတီႈၶႃႈမႃးဢၢၼ်ႇၼႄပၼ်ပီႈၼွင်ႉၶႃႈၼၼ်ႉ ပဵၼ်တၢင်းၵၢၼ်ၶႃႈၼႃႇ။ ဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ဢွၵ်ႇမႃးပိုၼ်ၽၢဝ်ႇၵမ်းသိုဝ်ႈဝႃႈၸိူင်ႉၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၵ်ႉတွၼ်ႈတီႈဢၼ်ပဵၼ်တၢင်းၵၢၼ်ၵႂႃႇ တွၼ်ႈတႃႇပီႈၼွင်ႉၶႃႈ တီႈတေတေႃႇဢႃႇယု ဝႂ်ႁဵတ်းၵၢၼ်လႄႈ ဝီႇသႃႇၶႃႈၼေႃႈ ၸိူဝ်းဢၼ်တေမူတ်းၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။